သူၼ်ပီႈၼွင်ႉဢူၺ်းၵေႃႉၶဝ် တင်းမူတ်းတင်းသဵင်ႈ။ မိူဝ်ႈၼႆႉၵေႃႈ လႆႈမႃးႁဵတ်းၵၢၼ်တၢင်းသူၼ်ၵူၼ်းလီၼႆႉ ၵၢၼ်ဢမ်ႇပေႃးယုင်ႈ ယဝ်ႉၸဝ်ႉဢိတ်းၼိုင်ႈၼႆလႄႈ တေၶၢဝ်းယၢမ်း ၵႅပ်ႉဢွၼ်ႇၼႆႉသေ တေၵႂႃႇလႄႇတူၺ်း တၢင်းႁၢင်ႈလီ ပၢင်ႇလၢႆႇသူၼ်ၵူၼ်းလီ ဢမ်ႇၼၼ် ပၢင်ႇလၢႆႇပၢင်းသႅၼ်ၼႆၶႃႈ။ ဢၼ်ၼႆႉၵေႃႈ ႁဝ်းမႃးထိုင်တီႈ ၸၢႆးႁၢတ်ႇပၢင်းသႅၼ်ယဝ်ႉၶႃႈ။ ၵူၺ်းၵႃႈဝႃႈ တီႈၼႆႈၼႆႉၼႆ ႁဝ်းတေဢမ်ႇပႆႇၵိုတ်းၶႃႈ၊ ႁဝ်းတေၵႂႃႇတူၺ်းတီႈၼိူဝ်လွႆၵွၼ်ႇၼႆၶႃႈ။ တႄႇၶိုၼ်ႈလွႆမႃးၵူၺ်းၵေႃႈ မႃးယႃႉမေႃႈၶဝ်ႈဝၢၼ်ႇၽၵ်းႁဝ်းၶႃႈၼႃႇ၊ မႃးတိၵ်ႉမႃးၵိၼ်ၶဝ်ႈ။ ၼၼ်ႉ ထဝ်ႈထဝ်ႈၼႃႇ။ ဢူဝ်ႈ ၼၼ်ႉ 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 ပိၵ်ႇမူတ်းၼႃႇ ၼၼ်ႉ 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 မီးထဝ်ႈၼၼ်ႉ ၼႂ်းတွင်ႉယႂ်ႇၼေႃႈ ၼၼ်ႉ။ ၼူ ၶႂ်ႈယႃႉ ၼူမၼ်းၼႃႇ ၼူၼႃႇ။ ဢေႃႈ တူဝ်ၼိူဝ်ၶဝ်ၼႃႇ ၼၼ်ႉ ၼၼ်ႉ ယွၼ်ႇယွၼ်ႇၼႃႇ ၼၼ်ႉ။ မီးလုၵ်ႈၵေႃႈၼၼ်ႉ လုၵ်ႈၵွတ်ႇၶေႃးယဝ်ႉ။ ၸႂ်ႈယဝ်ႉ။ ၵၢၼ်ၶိုၼ်ႈသဝ်ၾႆးမႃး သွတ်ႇဢဝ်ၾႆးၼႆဝႃႇ။ ၼႆႉၵေႃႈ တိုၵ်ႉတေပဵၼ်ၸွမ်းတၢင်းၶိုၼ်ႈမၼ်းၵူၺ်းၼႆလႄႈ ႁဝ်းတေပႆလူင်းတီႈၼႆႈၶႃႈၼေႃႈ။ တိုၵ်ႉယူႇဝႆႉၼိူဝ်လူတ်ႉယူႇၼႃႇ။ ႁဝ်းတေသိုပ်ႇၶိုၼ်ႈၵႂႃႇတၢင်းၼိူဝ်ထႅင်ႈၶႃႈ။ ၸပ်းလႆႈလူး။ မၢၵ်ႇၶမ်းလူး ယႃႇဝႃႈယႃႇလႃႈ။ ၸပ်းလႆႈလူး ၵဵဝ်ႇ။ ၸပ်းၶဝ်ႈမႃး ၶဝ်ႈမႃး ၸၵ်း ၼႆႉ ၼႆႉ ၼႆႉ။ ဢေႃႈ ၶဵဝ်ၼေႃႈ။ ဢေႃႈ လႆႈၶူပ်းလႆႈငၢႆႈၼေႃႈၼၼ်ႉ။ ၶဵဝ် ဢဝ်လႆႈတူၵ်းၼႃႇ။ မႃးၵိၼ်ဢဝ်ၼၼ်ႉ သႂ်ႇဝႆႉၼၼ်ႉ ၼၼ်ႉၼႆႉၼၼ်ႉ။ ဢိမ်ႇဢဝ်ၼၼ်ႉ သႂ်ႇဝႆႉၼႂ်းၶေႃးမႃး။ သႂ်ႇဝႆႉၼႂ်းၵၢင်ႈ။ မႃးၼႆႉ ၵႅမ်ႈလိင်းၼႃႇ။ ပီႈသၢင်ႇမႂ်းလႃႇ။ ပီႈသၢင်ႇ။ ႁိူၺ်း။ ဢဝ်ပီႈလႄႈ ဢဝ်သွင်ၶူဝ်ၼႆႉလႄႈၼႃႇ။ ႁူမ်ပႆႇၼၼ်ႉ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶိုၼ်ႈမႃးႁွတ်ႈၼိူဝ်ၵွင်းလွႆဢွၼ်ႇယဝ်ႉၼႆၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထမ်ႇမတႃႇလႄႈ ၵူၼ်းတေဢမ်ႇပေႃးၼမ်ၶႃႈၼေႃႈ။ လႄႈၵေႃႈ မႃးႁၼ်လိင်းတူဝ်ၼိုင်ႈ တိုၵ်ႉငၢင်ႈငဝ်ယူႇၶႃႈၼႃႇ။ ပေႃးၶိုၼ်ႈမႃးၼႆ ဢၼ်လွင်ႈယႂ်ႇတီႈသုတ်းတႄႉ သိုဝ်ႉၵူၺ်ႈၶႃႈၼႃႇ။ ဝၢဝ်း ပေႃးဝႃႈၵူၺ်ႈၼိုင်ႈၵွပ်ႈသွင်ၵွပ်ႈၼႆတႄႉ ၵမ်းၵမ်းၵူၺ်းၼႆၶႃႈ။ ၵွပ်ႈဝႃႈလိင်းၼႆႉ မၼ်းၵေႃႈၼမ်ၶႃႈၼႃႇ လႆႈဝႃႈၼမ်။ တူၺ်းမႄႈပႃႈၵေႃႉၼႆႉလူး မီးတၢင်းလွၼ်ႉႁေ ဢွႆႇၵူၺ်ႈမၼ်းၵိၼ်ၼႃႇ တူဝ်လဵၵ်ႉၼႆႉ မၼ်းပႆႇမေႃၵိၼ်လဵၵ်ႉၵိၼ်ၼူမ်း။ ႁိူၺ်း ပီႈသၢင်ႇ ၵိၼ်ၵူၺ်ႈၸွင်ႇဝၢၼ်ၼႃႇ။ ၼႆႉ သွင်ဢႃႈ ၵူဝ် ဢူဝ်း ၺွပ်းလိင်းလမ်း။ ၼႃႈၵူဝ်ပဵၼ်ၸဝ်ႈ ၼႃႈၽႃႇၶူဝ်ၵူဝ်။ ႁိူၺ်း ပီႈသၢင်ႇ ဢၢႆႈထၢၵ်ႈၼႆႉတေႃႈ ၼႆႉလႆႈဢိမ်ႇၼႃႇယူႇ ၼႆႉလႆႈ မၼ်းၼင်ႈၸွၵ်းၶလေႃးၼႆႉလႃႈ။ ဢူဝ်ႈ ဢမ်ႇသူၼ်ၸႂ်ႁင်းဢႃႈ ၵၢင်ၵေႃႈတဵမ်မူတ်းဢႃႈ။ မၼ်းလႆႈယၢင်ႇလိင်းတူဝ်ၼႆႉတႄႉ။ ၼႆႉ ႁၢင်ႈၸၢႆးမၢဝ်ႇလိင်းၵူၼ်းလဝ်ႈလႄႈ ၼမ်ႉပၢင်ႇလၢႆႇ ႁၢင်ႈလီ ႁၢင်ႈလီ။ မီးလႄႈ ဢဝ်ၵူၺ်ႈမႃးတူၺ်းၽွင်ႈလူးဝႃႈ ၵႂႃႇဢွႆႇၼႆႉလူးဝႃႈ ၸွင်ႇတေလမ်းႁဝ်းဝႃႈ ပေႃးဢွႆႇၵူၺ်ႈၼႆႉ ၺႃးလမ်းဢွၵ်ႇဝႃႈ။ ၼႆႉၶႃႈ ၼႆႉၵေႃႈတေပဵၼ်တူဝ်လိၵ်ႈၶႃႈၼႃႇ။ ယွၼ်ႉမုမ်းၵွင်ႈႁဝ်းဢမ်ႇလႆႈလႄႈ တေထၢႆႇၸမ်ဢိတ်းၼိုင်ႈၼႆ တေတူၺ်းဢမ်ႇပေႃးဢွၵ်ႇၼႃႇ။ တေဝႃႈပၢင်းသႅၼ်ႁၢင်ႈၵႂႃႇမူတ်း။ ၼႆႉၶႃႈ ယဝ်ႉၵေႃႈတေမီးၶူဝ် ၶူဝ်ဢမ်ႇၸႂ်ႈၶႃႈၼႃႇ။ ယဝ်ႉၵေႃႈမိူၼ်ၸိူင်ႉတီႈႁၼ်ၼၼ်ႉလႄႈ တေပဵၼ်ႁၢင်ႈၶူဝ်ၵႂႃႇၸိူင်ႉၼႆၶႃႈၼေႃႈ။ တီႈထၢႆႇဝီႇတီႇဢူဝ်ႇ ဢမ်ႇၼၼ် ၶႅပ်းႁၢင်ႈၼႆႉတႄႉ လႆႈဝႃႈၶႅမ်ႉတႄႉၶႃႈ။ တႄႉ တၢင်းၼႃႈၼႆႉထႅင်ႈၵၼ်ၼႃႇဝႃႈ တီႈထၢႆႇႁုပ်ႈထၢႆႇၶႅပ်းႁၢင်ႈမၼ်း ၸွင်ႇမီးထႅင်ႈၼႆ ၼႆၶႃႈ။ သၽႃႇဝၵေႃႈလႆႈလီၶႃႈၼႃႇ။ လႄႈၵေႃႈ ၵွပ်ႈပိူဝ်ႈပဵၼ်ဝၢႆးဝၼ်း 2 မူင်းလႄႈၼႃႇ လႅတ်ႇၵေႃႈမႆႈဢိတ်းၼိုင်ႈ။ ၼႆႉၵေႃႈတေပဵၼ် ၼမ်ႉပၢင်ႇလၢႆႇၼႃႇ ၼမ်ႉထလေးၼႆႉၶႃႈ။ ၼႃႇ ဢၼ်ၼႆႉတေဢမ်ႇၸႂ်ႈတီႈၸၢႆးႁၢတ်ႇ တီႈဢၼ်ၵူၼ်းတင်းၼမ်မႃးလႄႇၶႃႈၼႃႇ။ ၼႆႉတေပဵၼ် မၼ်းတေယူႇၽင်ႇၼိုင်ႈၶႃႈ။ မၼ်းၵေႃႈတေဢမ်ႇပေႃးၵႆၵၼ်တင်းၸၢႆးႁၢတ်ႇ ပၢင်းသႅၼ်ၶႃႈၼႃႇ။ တေဢွၵ်ႇမႃးထႅင်ႈဢိတ်းၼိုင်ႈ ႁၢင်ႈလီၼႃႇၶႃႈ။ ၵမ်းၼႆႉၵေႃႈ ထၢႆႇႁၢင်ႈၵူၼ်းလဝ်ႈၶဝ်ဢိတ်းၵႂႃႇ။ ပေႃးမေႃထၢႆႇႁၢင်ႈ မီးၵူၼ်းထၢႆႇပၼ်ၵေႃႈ လႆႈထၢႆႇၵေႃႉလဵဝ် ႁဵတ်းၼႆၵူၺ်းဝႃႈ။ ၵူၼ်းၶႆႈၶႆႈႁေ ၵူၼ်းမႃးၵၢၼ်ၼႆႉၼႃႇၼေႃႈ ဢမ်ႇၸႂ်ႈၵူၼ်းလႄႇလူး။ လႄႈ မိူဝ်ႈၽွင်းႁဝ်းတိုၵ်ႉၼင်ႈထၢႆႇၶလိပ်ႉဝီႇတီႇဢူဝ်ႇယူႇၼႆႉၼႃႇ ၵေႃႈမီးတႆးၵေႃႉၵေႃႉၼိုင်ႈၶႃႈၼေႃႈ ဢမ်ႇႁူႉလုၵ်ႉတၢင်းလႂ်မႃး ယူႇလီလီၵေႃႈ မႃးၼင်ႈႁိမ်းႁဝ်းသေ ထၢႆႇဝီႇတီႇဢူဝ်ႇၸွမ်းႁဝ်းၼႆၶႃႈ။ တေႁၼ်ဝႃႈ ၸိူင်ႉႁိုဝ် ၼႃႈႁဝ်းမိူၼ်ၵၼ်ဝႆႉ မၼ်းၵေႃႈ ႁဝ်းလီမိူဝ်ႈလႂ်ၵေႃႈ ဢမ်ႇႁူႉၼႃႇ။ မၼ်းၼၵ်းၵူၺ်းၼႃႇ။ တိုၵ်ႉၼင်ႈထၢႆႇယူႇလီလီ မၼ်းၵေႃႈ လုၵ်ႉတၢင်းလႂ်မႃး ဢမ်ႇႁူႉဝႃႈ ၼင်ႈယူႇၶၢင်ႈ ဢဝ်ၵူၺ်ႈပၼ်မၼ်းလုၵ်ႈၼိုင်ႈ။ ၵေႃႈ မီးတၢင်းသိုဝ်ႉၵူၺ်းၵႃႈ မိူၼ်ႁၢင်ႈၵူႈၵူႈ ၶဝ်ၵေႃႈလႆႈၸႂ်လိင်း ၶဝ်ၵူဝ်ယိုတ်းဢႃႈ ၼႃႈၵူဝ်ၼႃႇ။ ဢူဝ်း ဢူၺ်း မႃးတူၺ်းၼႃႇ။ ဢေႃႈ ႁၼ်ၵူၺ်ႈလုၵ်ႉၼႂ်းၵၢင်ဢွၵ်ႇမႃး မၼ်းၵေႃႈ လႅၼ်ႈၸွၵ်းၶိုၼ်ႈၵႃးၵမ်းလဵဝ်ဢႃႈ။ လိင်းဝႃႈလိင်းတႄႉ ၵႂႃႇၼင်ႈၼိူဝ်မၢၼ်ႇၼၼ်ႉယဝ်ႉ။ ႁိူၺ်း ဢၢႆႈထၢၵ်ႈ ႁိူၺ်း ပီႈသၢင် တေမိူဝ်းၼႃႇ။ ၵွႆႈၺႃးၵၼ်ၶၢဝ်းၼႃႈၼႃႇ။ ဢွင်ႇသင်ဢႃႈ။ ဢေႃႈၶႃႈ ၵေႃႈၶၼ်ႈၼႆႉၼိုင်ႈၶႃႈၼေႃႈ။ ႁဝ်းသွင်ၵွႆႈၶိုၼ်းထူပ်းၵၼ် ၼႂ်းၶလိပ်ႉဝီႇတီႇဢူဝ်ႇၼႃႈၶႃႈၼႃႈ။ ယိၼ်းၸူမ်းဢူၺ်းၵေႃႉ ပီႈၼွင်ႉၶဝ် တီႈတူၺ်းပၼ် ဝီႇတီႇဢူဝ်ႇၼႆႉ တေႃႇပေႃးသုတ်း ၵူႈၵေႃႉၶႃႈ။ မႂ်ႇသုင်ၶႃႈ။